ဢၼ်ၼႃႇၵေႃႈသွင်ၵမ်း ဢၼ်ၼႃႇၵေႃႈသွင်သမ်ႉ ၶႄၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်း လႄႇလၢႆႁိူၼ်း ငူဝ်းလၢႆႁိူၼ်း။ ၶမ်းႁိုဝ်ၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိၼ်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႃႇ ဢၼ်ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုင်ႈငိုၼ်းဢွၼ်ႇ သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်းၼႃႇပီႈၼႆႉ။ ၸွမ်းၸဝ်ႈတင်းၶမ်း ႁဝ်းၶႃႈသင်ဢမၼ်ႇ ပဵၼ်မီးပုၼ်ႇၼႃႇ။ ပၢၼ်ဢွၼ်ႇသီႇႁွင်ႇ ဢၵျွင်းၸဝ်ႈလႄႈ တၼ်းထပ်ႉပဵဝ်သၢင်ႈ ၸိုင်ႇလႃႈမၼ်း ပဵၼ်မီးၵုသူဝ်ႇၵၢမ်ႇၼႃႇ။ ၽြႃးဝႃႈ တၵ်းထၢမ်ၸဝ်ႈႁဝ်းၶဝ် ႁဵတ်းသေ ၶႃႈမႃးလဵဝ် ၵိၼ်တႃႇတႄႉ ၽြႃးၸဝ်ႈမီးမုၼ်ၸိင်ႇၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတင်ႈႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈမီးမုၼ်ၸိင်ႇၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈတေဝႆႉၽိုၼ်မၢင် ၶိူင်ႈၶူဝ်းယွတ်ႈလူင် ၸဝ်ႈဝုၼ်ႇၶိုၼ်းၼေႃႈ။ သမ်ႉဝႃႈတေဢဝ်ႁႄႉၽႃႈလိူင်ၶိုၼ်းၶိုၼ်း ၵေႃႈၼွင်ႉငိုၼ်းမႃးပႂ်ႉယဵၼ်တူဝ်လႃႇ။ သမ်ႉဝႃႈတေဢဝ်သေလုင်းလမ်ပႃႇတီႇ မီးတဵမ်တႃယႃ သဵတ်ႈလုင်းသူပ်းလုင်းႁႂ်ႈၶေႃးရၢပ်ႈ ပျေႃႇသူဝ်ႇသီႇသေၶႃႈ ၶႃႈယဝ်ႉလႃႈ။ ၶႃႈလႆႈဢမ်ႇပျေႃႇ ဢမ်ႇပျေႃႇ သီႇၵူႈ သီႇၵူႈ ထၢၼ်ႇပေႃးသီႇၸဝ်ႈဝႆႉဝူၼ်ႉဝူၼ်ႉလႃႈ လူင်တေႃႇၸဝ်ႈမီးမုၼ်ယဝ်ႉထူၼ်ႈၼေႃႈ။ သေမၼ်းၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵေႃႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႈလႄႈမႄး ပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း မႆႈမိူင်းၸဝ်ႈပဵၼ်ထၢၼ်ႇၼႄႇ ၼပ်ႉ တိုၼ်းၽႃႇၵၢင်တူင်ႇၼေႃႈ။ သိူဝ်မိူင်းၸဝ်ႈပဵၼ်ၵမ်း မႆႈၵေႃႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းဝဵင်းမႆႈလိူင် ၸိုၼ်ႈငိုၼ်းသၢင်ႈ ၸၢၼ်းငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်းၼင်ႈတမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆးၸဝ်ႈၵေႃႈ တေမဝ်ႇယူႇသဝ်းၼႃႈ လွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝၼ်းမုၼ်လီၼေႃႈ။ ဝၼ်းပီၵူၼ်းဢၼ်လႃႈ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်တၼ်းႁႂ်ႈၶေႃးၵျၢမ်းၵႃႈၸွမ်ၵွင်ဢဝ် တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမႃးမီးမွင်ၼႃႇ။ ပိူၼ်ႈဢဝ်တၼ်းသေ ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼႂ်းၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸပ်းတႅမ်ႈယၢတ်ႇၼေႃႈ။ ၸႂ်လွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢမ်ႈယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉၼင်ႇၶႆႈ ၽၢတ်ႇၽီသေႁွင်ႉဢိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ၽွင်းၸဝ်ႈၽုင်းၵျီး မီးၸိုင်ႈၼိူဝ်ၵျွင်း ၸိုင်ႈတီႈလႂ်ၵေႃႈ လႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ႈဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း ပိူၼ်ႈဢဝ်ၸဝ်ႈလၢင်းၶီႇၼိူဝ်ၵၼ်ၶႃႈ ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တရိယႃႇမေႃၸၢင်ႈ ၵႂၢမ်းၽွမ်ႉၵၼ် ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုင်ႈၵမ်ၵႃႈဝႃႈဢိူဝ်ႈၼေႃႈ။ ဝၢတ်ႈတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၸွင်ႇၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ႇဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိုဝ်ႈပေႃးႁွင်ႉလွင်ႈပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်ပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵေႃႈၽႂ်လႆႈပဵၼ်ၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽၢတ်ႇပၢႆႈသေႁွင်ႉႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိုၼ်ႉၶိုင်ႈ တိုဝ်းပၼ်ပၼ်ၵုမ် ယုမ်ႇယႂ်ႇတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်တေႃႇလွင်ႈၶီႇၼိူဝ်ၵၼ်ၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ တေႃႇငေႃး ၽၵ်းၵုတ်ႇၸေႃး လေႃႇၵုင်ႇ ငၢႆႈပိူဝ်ႈယၢမ်း ဢၢမ်းပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆႈၵိၼ်ၵူၺ်ႈ ယင်းလႆႈပွၵ်ႈပိူၵ်ႇ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃမိူဝ်ႈၼမ်ႉၶုၼ်ႇ တၢၵ်ႇၽႃႇမိူဝ်ႈလႅတ်ႇဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး တီႈမီးတၢင်းဢယေးယႂ်ႇၼၼ်ႉၵေႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ၼင်ႇႁိုဝ်တေယူႇၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ သိုပ်ႇသၢၼ်တိုဝ်းၵမ် ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႅၼ်းတေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈတီႈၵူႈလႅၼ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်း တႃႇပုၼ်ႈပုၼ်ႈၽွၼ်း ၼႃႈတီႈပီႈၼွင်ႉၸိူဝ်ႉၶိူဝ်းတႆး ၸဵမ်ဝၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး တေႃႇၵၼ်လၢတ်ႈၵႂၢမ်းတႆး တေႃႇၵၼ်ထွမ်ႇၵႂၢမ်းတႆး ၵဝ်ႇၵဝ်ႇၵႂၢမ်းတႆးပၢၼ်ၵဝ်ႇၸွမ်းၵၼ် ၼင်ႇႁိုဝ်ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈသေလႄႈ ဢမ်ႇလႆႈလီဝူၺ်ႇလီၸင်းလီၸၢၼ်း ၵွင်လင်ဝိၼ်ဝၢႆႇၼႃႈပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ တေငဝ်းလေႃႇမုၼ်းတူၼ်ၸႂ်ပၼ် ၼမ်ႉၵႂၢမ်းၶွင် ၸၢႆးသိူဝ်ၼုမ်ႇၶႃႈ တီႈပိူၼ်ႈႁွင်ႉၵႂၢမ်း တေဢၢၼ်းလႆႈယူႇမွၵ်ႇႁၢင်ႈလီ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ယူႇၼႂ်းၶႅပ်းၶူၺ်ပုၵ်ႉၼၼ်ႉ ပီႈၼွင်ႉႁဝ်းၶႃႈ ယူႇၼႂ်းၶႅပ်းၼၼ်ႉၼေႃႈ။ ၸိုဝ်ႈၼမ်ႉၵႂၢမ်းဝႃႈ ဢမ်ႇႁၼ်ၼၢင်း မိူဝ်ႈဢွၵ်ႇဝႃႇ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ်ပဵၼ် 11 လိူၼ် 11 မႂ်ႇယဝ်ႉၼႆလႄႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၵေႃႈ ယိင်းလႄႈၸႃႉ ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပိုၼ်ႉၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽွမ်ႉၽဵင်ႇၸေႇၸုင်ႇ ၽွမ်ႉႁူမ်ႈၵၼ်သေလႄႈ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမႄႈသလဵင်း တၢင်းၶုၼ်ယူမ်း တၢင်းမႄႈႁွင်ႈသွၼ်ဝႃႈ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းမိူင်းတႆး ပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၵႂႃႇ သြႃႇတၵႃႇ သြႃႇတပႄး ပိူၼ်ႈၵူမ်ႈၵွမ်ႈၼွမ်းဝႆႈ ၸွႆႈၵၼ်ႁၢင်ႈႁႅၼ်းႁဵတ်း ၵျွင်းၽြႃးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ ပိူၼ်ႈတေၵႂႃႇဢဝ်မႆႉမႃးဝႆႉယဝ်ႉ တႃႇတီႈတေႁဵတ်းၶဵင်ႇတၢင်ႇပုတ်ႈၵၼ် ၼႂ်းၽွင်းယၢမ်းလိူၼ် 11 မူၼ်း ပွႆႇဢွၵ်ႇဝႃႇ။ ပေႃးၸိူင်ႉၼင်ႇၼၼ် လုၵ်ႈလၢၼ်ပီႈၼွင်ႉတႆး ၽူႈၶႅၼ်ႇၽူႈလူင်ႉလႅၼ်ႇၼေႃႈ ၸွႆႈၵၼ်ပေႃႉပုင်ႇႁၢင်ႈ ၸွႆႈၵၼ်ပေႃႉၶႅပ်းႁၢင်ႈ ၸွႆႈၵၼ်ပေႃႉပီႇတီႇဢူဝ်ႇ ပီႇတီႇဢူဝ်ႇသေလႄႈ ပျႃးၼႄပၼ်ၵူႈဝၢၼ်ႈၵူႈမိူင်းၶႃႈ။ ၶႅၼ်ႇလူင်ႉလႅၼ်ႇၽႃႇသႃႇလႂ် ႁဝ်းၵေႃႈ ပိုၼ်ၽႄႈၵႂႃႇပၼ်ၽႃႇသႃႇ ၵူႈဝၢၼ်ႈၵူႈမိူင်း ဢမ်ႇဝႃႈမိူင်းၶႄႇ ၵႂၢမ်းၶႄႇ ၵႂၢမ်းမၢၼ်ႈ ၵႂၢမ်းၵျႃႇပၢၼ်ႇ ၵႂၢမ်းဢင်းၵိတ်ႉၵေႃႈယဝ်ႉ ပီႈၼွင်ႉထႆးၵေႃႈယဝ်ႉ ၸႃႉၸိူဝ်းၼႆႉၼေႃႈ ၸွႆႈၵၼ် ပိုၼ်ၽႄႈပိုၼ်ၽၢဝ်ႇ ၶွင်လီၶွင်မျၢတ်ႈ ၶိူဝ်းတႆးႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸိုဝ်ႈသဵင်လိုဝ်းလင်ယူႇၼႂ်းၵမ်ႇၽႃႇလေႃးၵ ပျႃးၼႄပၼ်ၵူႈဝၢၼ်ႈၵူႈမိူင်းၵူႈၽႃႇသႃႇ ၼၼ်ႉၵေႃႈ ပွႆႇဢွၵ်ႇဝႃႇ လိူၼ် 11 မူၼ်း ပီႈၼွင်ႉႁဝ်းၶႃႈ ၵူႈပီပီၼေႃႈ။ လိူၼ် 11 တေၵႂႃႇမႂ်ႇၶိုၼ်း 15 ၶမ်ႈ မူၼ်းၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ဝၼ်းၼၼ်ႉ လိူၼ် 11 မူၼ်း ပွႆႇဢွၵ်ႇဝႃႇ ၵူၺ်းၼႃႇဝႃႈ ၽြႃးလူင်းမိူင်း တေလူင်းၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 30 သိုဝ်ႈတၢင်းလိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်းၽြႃးလူင်းမိူင်း ပိူၼ်ႈတေတုင်းသွမ်းၵၼ် ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူႈၵၢၼ်ၵူႈၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ယႃႇပေလႆႈၵၢတ်ႇလႆႈၵျႃႉ ယႃႇပေလႆႈဝႃႈဢမ်ႇလႆႈယူႇ ဢမ်ႇလႆႈလိုဝ်ႈ ယႃႇပေလႆႈဝႃႈလႃႈလႃႈ တၢင်းၵျိူဝ်းၸႃးပၢၼ်ပဵၼ်ၵူၼ်းႁဝ်း ႁႂ်ႈႁဝ်းၶႃႈလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း ပၢၼ်ပေႃႈ ၸဝ်ႈၼူၵ်ႉ ၸဝ်ႈတူဝ်း ၸဝ်ႈၶွင်ၸၢတ်ႈသႅင်တႆး ၸဝ်ႈၶွင်ပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ လုၵ်ႈလၢၼ်ပီႈၼွင်ႉတႆးႁဝ်း ၶတ်းၸႂ်ဢဝ်တၢင်းႁၢင်ႈလီၶိူဝ်းတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ၵႂႃႇလေႃႇမူၼ်းတူၼ်ၸႂ် ပျႃးၼႄပၼ်ပိူၼ်ႈ ၶႅမ်ႉၶႅမ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေၵႂႃႇၼႃႈတူႇၼႃႈငေႃး ယႃႇပေၵႂႃႇၽိတ်းမေႃးမေးၵၼ် ၵဝ်တေဢဝ်ပေႉမႂ်း မႂ်းတေဢဝ်ၵၢၼ်ႉ ၵဝ်တေဢဝ်ၵၢၼ်ႉ မႂ်းတေဢဝ်ပေႉၵၼ် ဢမ်ႇၸႂ်ႈၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢဝ်ဝႆႉၸၢပ်ႈတၢင်းမိုတ်ႈၵိုဝ်းၵၼ် ၵူၼ်းတၢင်ႇဝၢၼ်ႈတၢင်ႇမိူင်း ၵူၼ်းတၢင်ႇၽႃႇသႃႇ ၵူၼ်းတၢင်ႇသႃႇသၼႃႇ ၼင်ႇႁိုဝ်ႁဝ်းၶႃႈတေၵႂႃႇမႃးႁႃၵၼ်လႆႈ ပိူၼ်ႈဢဝ်ဝႆႉၸၢပ်ႈတၢင်းမိုတ်ႈၵိုဝ်းၵၼ်သေလႄႈ ပိူၼ်ႈမႃးလႄႇ ပိူၼ်ႈမႃးၸႂ်း ပိူၼ်ႈမႃးလူတူၺ်း ႁဝ်း ပီႈၼွင်ႉတႆး ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼေႃႈ၊ ပိူၼ်ႈဢဝ်တၢင်းႁၢင်ႈလီပျႃးၼႄႁဝ်းၼေႃႈ၊ ပီႈတေမႃးတေၸူဝ်းတႆးၵေႃႉမႃး၊ ပီႈတေမႃးတေၸူဝ်းပေႃႈၸူဝ်းမႄႈ ယႃႇတိၵႃႇတႆးၵေႃႉတႆးသေမႃး၊ ၼင်ႇႁိုဝ်ဝၢၼ်ႈမိူင်းႁဝ်းတေၵိုၼ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈယႃႇပေႁႂ်ႈပိူၼ်ႈ ပေႃးပိူၼ်ႈမႃးလႄႇယဝ်ႉ ယႃႇပေႁႂ်ႈပိူၼ်ႈၶႅၵ်ႇဢၵၼ်ႇတုၵႃႇ ယႃႇပေလႆႈႁူပ်ႉထူပ်းၽေးၶဵၼ်ၼၼ်ႉတလီႇ ပီႈၼွင်ႉႁဝ်းၶႃႈၼေႃႈ။ လူမ်ႇမူႇလွမ်ႇလူမ်ႇလုမ်းလႃးသေလႄႈ ႁဝ်းၵေႃႈ ဢမ်ႇၸႂ်ႈလႄႈဝႃႈ တေပႂ်ႉထႃႈ ထၢင်ႇယႂ်ႇတေႃႇပိူၼ်ႈ ဢမ်ႇၸႂ်ႈၶႃႈ။ ၽိင်ႈထုင်းတၢင်းႁၢင်ႈလီပၢႆးမွၼ်း တႃႇႁဝ်းတေဝႆႉဢဝ်ၸၢပ်ႈတၢင်းမိုတ်ႈၵိုဝ်းတေႃႇၵၼ်သေလႄႈ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမေႃဢုပ်ႇၵႂၢမ်းပိူၼ်ႈ မေႃလိၵ်ႈပိူၼ်ႈ ၼင်ႇႁိုဝ်တေဢမ်ႇလႆႈ လိုမ်းၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆးပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၵၢပ်ႈပၢၼ်ၵဝ်ႇၵေႃႈႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇၵေႃႈႁႂ်ႈတိူဝ်းတွၼ်း ပုၼ်ႈၽွၼ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပွႆးဢွၵ်ႇဝႃႇလိူၼ် 11 ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈၸိူဝ်းၸႃး ပိူၼ်ႈၸွႆႈၵၼ်ႁဵတ်းၵျွင်းၽြႃး ထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆးပႃး ႁဵတ်းၵႂႃႇပႃး ၵျေႃႇလီၼႃႇ ပေႃႈၸေးလေး လႆႈထွမ်ႇၵူႈမိူဝ်ႈၵူႈဝၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵွပ်ႈဢီႈသင်လႃႇ ပီႈၼွင်ႉတႆးႁဝ်း ၸိုဝ်ႈသဵင်ၼူၵ်ႉ ၸိုဝ်ႈသဵင်တူဝ် ထိုင်လႆႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼႂ်းၵမ်ႇၽႃႇလေႃးၵႃႉၼႆႉ ၵွပ်ႈပိူဝ်ႈဝႃႈ ပူႇႁဝ်းၼၢႆးႁဝ်းၶႃႈ တီႈပိူၼ်ႈၵျၢင်ႉလီၵမ်လီသေလႄႈ ၵုသူဝ်ႇဝႃႇသၼႃႇပႃႇရမီႇၶွင်ပိူၼ်ႈၼၼ်ႉ တီႈၽဵဝ်ႈႁဵတ်းဝႆႉပၼ်ႁဝ်း ၶုၵူၼ်းဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၵွပ်ႈပိူဝ်ႈဝႃႈ တၢင်းၵျၢင်ႉလီၵမ်လီၶွင်ပုတ်ႉထၵေႃးတမၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၽွင်းယၢမ်းဝႃႈ 3 လိူၼ် 90 ဝၼ်း 13 သိၼ် 3 လိူၼ်လပ်း 3 ႁူၺ်ႇ လိူၼ်မူၼ်း 4 ႁူၺ်ႇ ၸဝ်ႈႁဝ်းၶႃႈ လႆႈၶိုၼ်ႈၵႂႃႇယူႇၼိူဝ် သဝၼ်ၼိပ်ႉပၢၼ်ႇ လူလွမ်လုမ်းလႃး ၽူႈပဵၼ်မႄႈၸဝ်ႈၵျေးၸူးသေလႄႈ ၸဝ်ႈႁဝ်းလႆႈၵျၢင်ႉလီၵမ်လီ လႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူး ၵွပ်ႈပိူဝ်ႈပုတ်ႉထၵေႃးတမၽြႃး ၸဝ်ႈႁဝ်းလႆႈၵိူတ်ႇဢွၵ်ႇတွင်ႉမႄႈမႃး လႆႈ 7 ဝၼ်းသေလႄႈ ၽူႈပဵၼ်မႄႈ လႆႈလူႉႁၢႆတၢႆပႅတ်ႈဢွၼ်တၢင်း ၼၼ်ႉၼႃႇ ၸဝ်ႈႁဝ်းလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်းၼႆလႄႈ ၵူႈပီပီဝႃႈ 3 လိူၼ် 90 ဝၼ်း ၸဝ်ႈႁဝ်းၶႃႈ တေလႆႈမိူဝ်းလူလွမ်လုမ်းလႃး ၽူႈပဵၼ်မႄႈၸဝ်ႈၵျေးၸူး တေလႆႈမႃးပၼ်လုၵ်ႈလၢင်း လႆႈဢွၵ်ႇမႃးၶုၵူၼ်းဝူၼ်ႉ ပဵၼ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇဝႆႉပၼ်ႁဝ်း လႆႈသိုပ်ႇသၢၼ်တိုဝ်းၵမ် လႆႈၵျၢင်ႉလႆႈၵမ် လႆႈဝႄႈတၢင်းမိူၵ်ႈတၢင်းလိူင်ႇ လႆႈၵႅမ်မႃးၶတ်းၸႂ်သၢင်ႈပႃႇရမီႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းတေၵျႂႃႇလူင်းမႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ႁဝ်းၶႃႈ ၸိူဝ်းၸႃႉယူႇၼႂ်းမိူင်းၶူင်းၵၢင် ၸဵမ်ဢၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉလႄႈ ဢမ်ႇၸႂ်ႈလႆႈဝႃႈ ၵူၼ်းမဵဝ်းလဵဝ်ၶႃႈ ဝေႇၼေႇယသတ်ႉတဝႃႇ ၽီသၢင် ပိူၼ်ႈၵေႃႈတေပႂ်ႉႁူမ်ၸူမ်းႁပ်ႉတွၼ်ႈ ပႂ်ႉႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တိူင်ႇၵၢဝ်ႇဢဝ်ပႃႇရမီႇၸဝ်ႈႁဝ်းၶႃႈ လႆႈၸီႉၼႄပၼ် သဵၼ်ႈတၢင်း တၢင်းၶိုၼ်ႈယႂ်ႇ တၢင်းမၢၵ်ႈမီး တၢင်းလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇ တၢင်းတႄႇတၢင်းတင်ႈ တီႈၼင်ႈတီႈယူႇ တီႈၵိၼ်တီႈၵွၼ်း တီႈၼွၼ်းတီႈယူႇ ၼင်ႇႁိုဝ်ပၢၼ်ၵူၼ်းႁဝ်း တေလႆႈဢမ်ႇမီးၶၢဝ်းတၢင်း လႆႈႁဵတ်းဝူတ်ႈႁဵတ်းၵၢမ်ႇ လႆႈမိူၵ်ႈလႆႈလိူင်ႇ ၼၼ်ႉပိူၼ်ႈထိုင်ႁွင်ႉဝႃႈ ၽြႃးလူင်းမိူင်း ၼႂ်းဝၼ်းတၼင်းလႃႇ ၼႂ်းလိူၼ် 11 လွင်ႈ 1 ၶမ်ႈ ၵူႈပီပီ ပီႈၼွင်ႉႁဝ်းၶႃႈ။ ပီၼႆႉ တေၵႂႃႇသိုဝ်ႈတၢင်း တၼင်းလႃႇ ဝၼ်းၸၼ် ထီႉ 30 လိူၼ် 11 လွင်ႈ 1 ၶမ်ႈၼၼ်ႉ ဝၼ်းၽြႃးလူင်းမိူင်း ၵူၺ်းၼႃႇဝႃႈ ပိင်ႇၺႃႇၺၢၼ်ႇ ပူႇႁဝ်းၼၢႆးႁဝ်း ၵွပ်ႈဢီႈသင်လႃႇ ပိူၼ်ႈတမ်းဢဝ်ၼူၵ်ႉပဵၼ်တူဝ် ၵႂႃႇႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး တမ်းဢဝ်တူဝ် တမ်းဢဝ်သၢင်ႇသီႈ တမ်းဢဝ်သိူဝ် တမ်းဢဝ်ပၢင်တၢႆး တမ်းဢဝ်သတ်းသွင်တိၼ်သီႇတိၼ်ၵႂႃႇ ႁူမ်ၸူမ်းႁပ်ႉတွၼ်ႈ ၵွပ်ႈပိူဝ်ႈဝႃႈ ဢမ်ႇႁႂ်ႈဝေႇၼေႇယသတ်ႉတဝႃႇ လႆႈယၢပ်ႇၸႂ် လႆႈၵိၼ်းၸႂ် ၵွပ်ႈပိူဝ်ႈၵူၼ်းၼႆလႄႈ ပူႇႁဝ်းၼၢႆးႁဝ်း ထိုင်လႆႈၶုၵ်းၶူၼ်ႉဝူၼ်ႉ ႁဵတ်းပဵၼ်ႁၢင်ၼူၵ်ႉ ႁဵတ်းပဵၼ်ႁၢင်တူဝ်ဢွၵ်ႇမႃး တေလႆႈမီးၼူၵ်ႉမီးတူဝ် ၼူၵ်ႉၵိင်ႇၵလႃႇ ၵေႃႈတႃႇတီႈတေၵႂႃႇႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ၵျႂႃႇလူင်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵႃႉၼႃႇ။ ၺၢၼ်ႇပူႇၼၢႆးႁဝ်း ၸွင်ႇႁၼ်ၶႃႈ ပီႈၼွင်ႉႁဝ်းၶႃႈ ႁဵတ်းပဵၼ်ႁၢင်ၼူၵ်ႉ ႁဵတ်းပဵၼ်ႁၢင်တူဝ် ပဵၼ်ၼူၵ်ႉၵိင်ႇၵလႃႇသေလႄႈ ပဵၼ်တူဝ်တၢင်တႅင်း ဝေႇၼေႇယသတ်ႉတဝႃႇ ၵူၼ်းပဵၼ်ၽူႈၵႃႉ ၵူၼ်းပဵၼ်ၽူႈပျႃးၼႄတၢင်းႁၢင်ႈလီ။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈ ပၼ်ဢဵၼ်ပၼ်ႁႅင်းတေႃႇ ၽိင်ႈထုင်းတၢင်းႁၢင်ႈလီ ၽူႈၶႅၼ်ႇၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ပႃးၵၼ်ၸွႆႈသိုပ်ႇသၢၼ်တိုဝ်းၵမ် ပီႈၼွင်ႉႁဝ်းၶႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ လႆႈတွင်ႈထၢမ်ၵၼ်ၶဝ်ႈမႃး တီႈၼၼ်ႈၸွင်ႇၵိုတ်းဢဝ် ပေႃႈၸေးလေး တီႈၼႆႈၸွင်ႇမီးၼႄ ပေႃႈၸေးလေး ႁဝ်းၶႃႈတေၵႂႃႇဢဝ် 10 ၸုမ်ႇဢေႃႈ 20 ၸုမ်ႇဢေႃႈ တီႈတႂ်ႈဝၼ်းဢွၵ်ႇဝႃႇ တီႈတႂ်ႈဝၼ်းၽြႃးလူင်းမိူင်း တီႈၼၢင်းၽိူၵ်ႇဢၢင်ႇၶၢဝ် ၵမ်းတီႈသပ်းလႅင်းၼႄပၼ်ထႅင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇယၢၼ်ၵႆၵၼ်ၼႄႇ ပီႈၼွင်ႉတၢင်းမႄႈသၢႆၼႄႇ ပီႈၼွင်ႉတၢင်းမိူင်းၽၢင်ၼႄႇ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉမိူင်းပၢႆး ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမိူင်းၵွၵ်ႇ ၸႃႉၸိူဝ်းၼႆႉ တၢင်းမိူင်းတႆး ၸိူဝ်းၸႃႉယူႇယၢၼ်ၵႆၵၼ်ၼႆၵေႃႈ ၼႂ်းဝူင်ႈသွင်ဝူင်ႈၼႆႉ ၼႅတ်ႈၵႂႃႇပူႇၸေႃႇမႃးဝႆႉၼေႃႈ။ တီႈၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႆႇတႆႈၵၼ် တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်တၢင်းႁိုဝ်ႁိူင်းပိူင်းသႂ် တေၼၢင်းၽိူၵ်ႇဢၢင်ႇၶၢဝ် တေလႆႈထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ တင်းယိင်းလႄႈၸၢႆး ၸၢႆးလႄႈယိင်း ၼႃႈၵၢၼ်ၼႃႈငၢၼ်း ၼႃႈႁိူၼ်းတႃယေး ၸီးပွႆးယေးလႄႈ ပီႈၸေးႁဝ်း ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈႁဝ်းၶႃႈလႆႈၽႆးၸပ်းတဵၼ်းတႂ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ဝၼ်းလိူၼ် 11 မူၼ်းဢွၵ်ႇဝႃႇလႄႈ ဝၼ်းၽြႃးလူင်းမိူင်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်လိူၼ်ဝၼ်းလီဝၼ်းမျၢတ်ႈၵေႃႈ ဝၼ်းထုၼ်းၵေႃႈမီးၼမ် မွင်လိူၼ်ၵေႃႈမီးဢေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတႄႉ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 19 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 မႂ်ႇ ၶိုၼ်ႈ 5 ၶမ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈတၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်းလႆႈမွၵ်ႈ 70-80 ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉလႄႈ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတေဢမ်ႇလီၶိတ်ႉတူၵ်းသႂ်ႇယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈၼမ်ႉၶႃႈ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၼႂ်းဝၼ်းမိူဝ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇလီၶႃႈ လွင်ႈၼႆႉၵေႃႈ ငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈတေၸႃႉႁဵတ်းႁႅၵ်ႈလႆႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈမိူဝ်ႈၼႆႉၵေႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 19 ၸိုဝ်ႈဝႃႈ ထရိတ်ႉထေႃးယၢမ်း ယၢမ်းၸွမ်းတွင်ႈထၢမ်ငိုၼ်းၶမ်းပီႈၸေးလႄႈ ယၢမ်းတေၸႃႉပွႆႇၵူႈပွႆႇႁိမ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ။ လွင်ႈၼႆႉ ပီႈၼွင်ႉႁဝ်းၶႃႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်သေလႄႈ ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃသီသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၼေႃႈ လွင်ႈၼႆႉ မိူဝ်ႈၼႆႉဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၵၢၼ်ႁွင်ႉၶႂၼ် ႁွင်ႉၶႂၼ်ၵေႃႈမႃးၶႃႈ။ ၵူၺ်းၼႃႇ တၢင်းၶဵဝ်ၸႃး လွင်ႈၽုၵ်ႇလွင်ႈသွမ်ႈ တႄႇမိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈမွၵ်ႇလၢတ်ႈ ၸဝ်ႈတီႈၸဝ်ႈတၢင်းပႃး 16 လႅမ်ႈ ပၵ်းတီႈၼႃႈလိၼ်မိူင်း ၼႂ်းႁႆႈၼႂ်းသူၼ် ၼႂ်းတိုၵ်းၼႂ်းလွၵ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ လွင်ႈၼႆႉ ဢဝ်ၵိင်ႇဢဝ်ၵၢၼ်မိူဝ်ႈၼႆႉဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင်ၼေႃႈ။ ၶွင်မီးၵႃႇထႃႇ ၶွင်မီးဢၸရိယႃႇ ယုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ယဝ်ႉမဝ်ႇၵႃႈ ဢဝ်မုၼ်ၽွင်တီႈပွင်လေႃး ပဵၼ်လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉၼႃႇ ပဵၼ်မွၵ်ႇမႆႉ မွၵ်ႇမႆႉၽိူၵ်ႇ မွၵ်ႇမႆႉၶွင် မွၵ်ႇမႆႉလႅင် မွၵ်ႇမႆႉတီႈမီးဢၢႆႁွမ်ဢၢႆႁိုၼ်း သြႃႇသမႃး သြႃႇတေႃႇၸဝ်ႈ ၸဝ်ႈႁဝ်းလူင်းသိမ်ႇၼႂ်းဝႃႇ 3 လိူၼ် ၸဝ်ႈႁဝ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈၶၢဝ်ပေႃႈၸေးလေးပၢၼ်ၵဝ်ႇ ဢဝ်မႃးႁဵတ်းပဵၼ်မုၼ်ၽွင် ပွင်လေႃးၼွၵ်ႈလေႃးမႃး ပဵၼ်လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၸုၵ်းမုၼ်ပဝ်ႇၵႃႇထႃႇ သၢင်ႈၸႂ်ယဝ်ႉ ၸွင်ႇၵွႆႈၽိတ်ႈပၢင်ႇမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေၶျႃႉဝႆႉတီႈတႅမ်ႇ တီႈဢမ်ႇပႆႇသဵင်ႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်ၶွင်တႄႉတႄႉ တွင်ႈထၢမ်ႁႃတီႈၼၼ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ပႃႇၶဝ်ႈသႆး ၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းပုၼ်ႇၼႃႇတိတ်ႉထိ တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႇလႄႈ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ႉယေးၼႂ်းလွင်ႈၵႂႃႇတမ် မိူဝ်ႈၼႆႉလႆႈလီၶႃႈ လွင်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၶႃႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈလႆႈဝၼ်းလႂ်ဢေႃႈ ဢွၼ်တၢင်းလိူၼ်မူၼ်းၼႆႉ တႃႇတီႈတေဢဝ်ၽႆးၸပ်းတဵၼ်းတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ဝၼ်းမိူဝ်ႈၽုၵ်ႈၼေႃႈ။ ဝၼ်းၸၼေႇ ဝၼ်းသဝ်တီႈ 21 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈပႃး ပုတ်ႉထႁူး ဝၼ်းပုတ်ႉတီႈ 25 ၵျႃႇသပတေး ဝၼ်းၽတ်းတီႈ 26 သွၵ်ႉၵျႃႇ ဝၼ်းသုၵ်းတီႈ 27 ၸၼေႇ ဝၼ်းသဝ်တီႈ 28 ဝၼ်းၼၼ်ႉၵေႃႈ ပဵၼ်ဝၼ်းႁူဝ်ၶဝ်ႈပႃး ၸၼေႇ ဝၼ်းသဝ်တီႈ 28 ၼၼ်ႉ တေပဵၼ်ဝၼ်းၽိတ်ႈယဝ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူႈတီႈၵူႈတၢင်း လိုဝ်ႈၵၢၼ်လိုဝ်ႈငၢၼ်းၵၼ်ယဝ်ႉလူး ႁဵတ်းၶဵင်ႇတၢင်ႇပုတ်ႈဝႃႈ ပူၵ်းၶဵင်ႇတၢင်ႇပုတ်ႈၵၼ်ဝႃႈ ႁၢင်ႈႁႅၼ်းမၢၵ်ႇမႆႉ တိုင်ႇတၢင်းႁၢၵ်ႈတၢင်းႁူဝ် ၵူႈသမ်ႇၵူႈလွင်ႈ တႃႇတီႈတေ ပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ လူႇၵၢပ်ႈဢၢပ်ႈတေႃႇ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၼႂ်းဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်တီႈ 30 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇၼႂ်းဝဵင်းၵဵင်းမႆႇၼေႃႈ လႆႈလိုဝ်ႈလႆႈၵိုတ်း မိူဝ်ႈၽုၵ်ႈမိူဝ်ႈႁိုဝ်းၼႆလႄႈ လိူၼ် 11 မႂ်ႇ 8 ၶမ်ႈ ဝၼ်းသိၼ်ဝၼ်းၽြႃး လႆႈလိုဝ်ႈၵၢၼ်လိုဝ်ႈငၢၼ်းၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇမႃးဝႆႉ ဝၼ်းတီႈႁဝ်းလႆႈလိုဝ်ႈသေလႄႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ ၵွပ်ႈပိူဝ်ႈဝႃႈ ပိူၼ်ႈတေပုၵ်ႉၸေႃႇၵူဝ်းၵႆႇတႆႈ ပုၵ်ႉၸေႃႇၾႆးတႆႈ ဢဝ်တၢင်းႁိူဝ်ႈႁိူင်းပိူင်းသႂ် ၼႂ်းဝၼ်းဢွၵ်ႇဝႃႇၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ထိုင်လႆႈပုၵ်ႉၸေႃႇၾႆး ၵွပ်ႈပိူဝ်ႈဝႃႈ ပၢၼ်ပဵၼ်ယူႇၶွင်ၵူၼ်း ဢၼ်ဝႃႈၼၼ်ႉ ၼင်ႇႁိုဝ် ၼၢမ်ႇၵၢမ်ႇ ၵဵဝ်ႇၸတႃႇ ၵႃႇယ တူဝ်ၶိင်း တင်းယိင်းလႄႈၸၢႆး ဢမ်ႇဝႃႈ ႁိူၼ်းယေးပီႈၸေး တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ၼႃႈၵၢၼ်ၵေႃႈယဝ်ႉ ယႃႇပေလႆႈထူပ်းတၢင်းလပ်းသိင်ႇၽိတ်းၼႆလႄႈ ပိူၼ်ႈထိုင်လႄႇၵၼ်ပုၵ်ႉၸေႃႇမႃးၵူဝ်းၵႆႇ။ ပေႃးလႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇ တီႈမီးၵႃႇထႃႇ တီႈမီးဢၸ်ႉၸရိယႃႇ တင်းတူဝ်တႅမ်ႈ တူဝ်ၸုၵ်း တူဝ်မုၼ်းယဝ်ႉ သေၶျွင်ႈသေၶျႃႇ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇ ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ တေၸွႆႈတိုၵ်းသူၼ်း ၸႂ်တိူဝ်ႉၸႂ်ပၼ်ႁဝ်း ပၢၼ်ပဵၼ်ၵူၼ်းႁဝ်း တေဢမ်ႇလႆႈတူၵ်းယၢပ်ႇတူၵ်းၵိၼ်း တၢင်းဝူၼ်ႉၵေႃႈတေလီ တၢင်းၶီၵေႃႈတေယၢၼ် တၢင်းၽၼ်ၵေႃႈတေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တေၸဵဝ်းၶွႆႈ ၸွႆႈႁႂ်ႈႁဝ်းမီးၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈဝႃႈ လႆႈထွင်ပိူင်ပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တိၼ် ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းသေလႄႈ လႆႈဢဝ်ၾႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းလိူၼ် 11 မူၼ်း ဢွၵ်ႇဝႃႇ ပီႈၼွင်ႉႁဝ်းၶႃႈ ယႃႇပေလႄႇၵၢတ်ႇလႄႇၵျႃႉၼေႃႈ။ မိူၼ်ၼင်ႇ ၼႂ်းဝဵင်းၵဵင်းမႂ်ႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ။ ပေႃးၼႂ်းဝဵင်း တၢင်းတူၵ်းမႄႈၼမ်ႉပိงၼေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ဢၼ်ၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈၼႂ်းဝဵင်းလမ်းပုၼ်းဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇ ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်းၼေႃႈ ၽိတ်ႈပၢင်းမိုဝ်းဝႆႉပၼ်ၸေးၸုင်ႇယဝ်ႉၶႃႈ။ ၵမ်တႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄႇ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄႇ တီႈမီးၾႆးလႅင်ၽႅပ်ႇမႅပ်ႇၼၼ်ႉၼေႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ၶွင်တႄႉတႄႉၼေႃႈ။ ႁဝ်းတေတႆႈၵၼ်လၢႆၸုမ်း ဢူဝ်း ၽူဝ်လႄႈမေး မေးလႄႈၽူဝ် ႁဝ်းပဵၼ်ၵူၼ်းလုၵ်ႈဝၼ်းသၢၼ် ၶတ်းၵၼ်တေတႆႈၵေႃႉၸုမ်းၸုမ်း ပေႃးၸႂ်လီ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢူဝ်း လုၵ်ႈႁဝ်းယူႇယၢၼ်ၵႆ မၼ်းတႄႇၼႃႈႁိူၼ်းယဝ်ႉ တေတႆႈပၼ်ၶဝ် ၶဝ်မီးၼႃႈႁိူၼ်းၶဝ် ၼင်ႇႁိုဝ်လုၵ်ႈလၢင်းလႄႈလုၵ်ႈလၢၼ်ႁဝ်း တေဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၽူႈပဵၼ်ပေႃႈပဵၼ်မႄႈ ၽူႈပဵၼ်ပေႃႈထဝ်ႈမႄႈထဝ်ႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ။ ၵွပ်ႈပိူဝ်ႈဝႃႈ မွင်းပွၵ်ႈတိုၵ်ႉပဵၼ်လုၵ်ႈဢွၼ်ႇယူႇ ၽွင်းယၢမ်း တိုၵ်ႉၶႂ်ႈၵိၼ်ၶႂ်ႈလႄႇ တိုၵ်ႉၶႂ်ႈၵိၼ်ၶဝ်ႈမုၼ်းၼမ်ႉၼူမ်း တိုၵ်ႉႁႃၶႂ်ႈၵဝ်းၵၼ် ၼင်ႇမၢဝ်ႇၼင်ႇသၢဝ် ႁဝ်းတေႁႂ်ႈၶဝ်မႃး ပႂ်ႉဝႃႈ ၼမေႃးတသ်ႉသ ၼိၵ်ႉၸတုၵ်ႉၶ မိူၼ်ၼင်ႇႁဝ်း မၼ်းၵေႃႈဢမ်ႇလႆႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပဵၼ်ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ဢီးလူၶဝ် မဵတ်ႉတႃႇတေႃႇၶဝ် ၶႂ်ႈႁႂ်ႈၶဝ်ၶိုၼ်ႈယႂ်ႇမၢၵ်ႈမီး ယႃႇပေလိုမ်းၶႃႈ။ တႆႈပၼ်ဝၼ်းလိူၼ်မူၼ်းလႄႈ ဝၼ်းၽြႃးလူင်မိူင်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း ဢႃႇယုဝႃႇသၢၵ်ႈတေယိုၼ်းယၢဝ်း ယူႇလီမၢၵ်ႈမီးသေလႄႈ တၢင်းယွမ်ႇတၢင်းပီး တၢင်းၼမ်တၢင်းဢေႇ တၢင်းတႄႇတၢင်းတင်ႈ တီႈၼင်ႈတီႈၵိၼ် တီႈယူႇတီႈၵွၼ်း တီႈၼွၼ်းတီႈယူႇ ဢူဝ်း ဢူႈၶဝ်ႈဢူႈၼမ်ႉ ယူႇတၢင်းလႂ် ႁႂ်ႈၶဝ်လႆႈပွင်ႇၸႂ်သေလႄႈ ပၢၼ်ပဵၼ်ၵူၼ်း ဢမ်ႇပၼ်တၢင်းတုၵ်ႉၶယၢပ်ႇၵိၼ်း တူဝ်ၸဝ်ႈၵဝ်ႇ ၺႃႇတိၵႃႇ ပီႈပႃႈၼႃႉဢႃ မႄႈပႃႈပေႃႈလုင်း မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ တီႈလႆႈၵူဝ်းၵႆႇတႆႈပၼ် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈလႆႈဝႃႈ ဢူဝ်း ပီတင်းပီၵေႃႈယဝ်ႉ 10 ပီ 5 ပီ 10 ပီ 20 ပီၵေႃႈယဝ်ႉ တိုၵ်ႉမႃးတႆႈပွၵ်ႈလဵဝ် တေႁႂ်ႈမၼ်းၵိုင်ႉၵၢင်ႉပဵၼ်လိၵ်ႈလႅၵ်ႈလၢႆႈၵႂႃႇၵမ်းလဵဝ် မၼ်းမီးၶႃႈ ပီႈၼွင်ႉႁဝ်းၶႃႈ။ ၼင်ႇတီႈလႆႈသပ်းလႅင်းၼႄပၼ်ယူႇတႃႇသေႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸေႇတၼႃႇႁဝ်းၶႃႈ ၼႂ်းမုၵ်ႉၸုမ်းၶၢဝ် ပေႃႈၸေးလေးပၢၼ်ၵဝ်ႇ ၶူးဝႃးသြႃႇသမႃး ဢမိင်ႉၶျႃႉပၼ်ႁဝ်းၶႃႈ လႆႈမႃးပိုၼ်ၽႄႈပျႃးၼႄပၼ်ၼႆႉ ၵူႈမိူဝ်ႈၵူႈဝၼ်းၼႆႉ ၼင်ႇႁိုဝ်ၽူႈလႆႈထွမ်ႇငိၼ်းလူတူၺ်းၽတ်းႁေႃးမႅၼ်ႈ တေလႆႈပွင်ႇၸႂ်ၼႂ်းပရိယတ်တိသႃႇသၼႃႇ တေလႆႈပွင်ႇၸႂ်ၼႂ်းပတိပတ်တိသႃႇသၼႃႇ တေလႆႈပွင်ႇၸႂ်ၼႂ်းပတိဝေႇတသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇ တႃႇယူႇၵႂႃႇၵိၼ်ၵႂႃႇ ဢမ်ႇလႆႈၵႂႃႇၵွင်မဝ်းယူႇၼႂ်းလွင်ႈတၢင်းတီႈဢမ်ႇလီ ၼၼ်ႉပိူၼ်ႈႁွင်ႉဝႃႈ ပရိယတ်တိသႃႇသၼႃႇ ဢၼ်လႂ်လီထႅင်ႈ ဢၼ်လႂ်ႁိူတ်ႇ ဢၼ်လႂ်ႁႅင်း ဢၼ်လႂ်ၼမ် တၢၼ်ႇလီဢဝ်ဢွၵ်ႇပႅတ်ႈ ၼၼ်ႉၵွပ်ႈပိူဝ်ႈဝႃႈ မီးပိင်ႇၺႃႇၺၢၼ်ႇ ပတိဝေႇတသႃႇသၼႃႇ ပတိပတ်ႉၵျၢင်ႉၵမ်ၸွမ်း ၼပ်ႉယမ်တီႈမၼ်းၸိုဝ်ႈမၼ်းၸႂ်ႈ ဢမ်ႇၸႂ်ႈလႆႈဝႃႈ ၵႂႃႇၼပ်ႉယမ်ၸွမ်းၸိူဝ်ႉၸႃႉပိူၼ်ႈ ႁႅမ်ၵၼ် ငႅၼ်းၵၼ် တေမၢပ်ႇတေမႂ်း ၶႂ်ႈလႆႈၽူဝ်ၵေႃႉၼႆႉႁဵတ်းဢဝ် ၶႂ်ႈလႆႈမေးၵေႃႉၼႆႉ တေႁဵတ်းဢဝ် ၶႂ်ႈငိတ်ႈဢဝ် ပိတ်ႉၸေးၶွင်ၶဝ် ယႃႉတဝ်ႈၵဝ်း ႁႂ်ႈၽူဝ်မေးပိူၼ်ႈတႅၵ်ႇယၢႆႈယုင်ႈယၢႆႈၵၼ် ၽူဝ်မေးပၢႆႈပႅတ်ႈလုၵ်ႈ လုၵ်ႈပၢႆႈပႅတ်ႈပေႃႈပႅတ်ႈမႄႈ ၸႃႉၸိူဝ်းၼၼ်ႉ မၼ်းပၼ်တၢင်းၶိုၼ်ႈယႂ်ႇမၼ်ႈၵိုမ်း တေႃႇၸိူဝ်ႉတေႃႇၶိူဝ်းလႄႈ တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းလႂ် ပေႃးလႆႈလႅၼ်ႈၸွမ်းၵႂႃႇႁဵတ်းၼင်ႇၼၼ်ၵေႃႈ ပႂ်ႉတူၺ်းလႃႈ မူၺ်ႉသဵင်ႈဢႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉႁဵတ်းပၼ်ပိူၼ်ႈပဵၼ်သြႃႇသမႃးၵေႃႈ ဢမ်ႇမီးလုၵ်ႈ ဢမ်ႇမီးမေး ဢမ်ႇမီးၽူဝ် ဢမ်ႇမီးၵေႃႉတီႈတေမႃးသိုပ်ႇသၢၼ်ဢဝ်ၶိူဝ်းႁိူၼ်းၶိူဝ်းယေးလႄႈ ပိတ်ႉၸေး တူၺ်းဢဝ်ၶႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်။ ပေႃးၸိူင်ႉၼင်ႇၼၼ် ပရိယတ်တိသႃႇသၼႃႇ ပတိပတ်ႉတိသႃႇသၼႃႇ တၢင်းၵျၢင်ႉလီၵမ်လီ ႁႂ်ႈမၼ်းၸိုဝ်ႈၸႂ်ႈ တႃႇတီႈတေလႆႈၵိလေႇၶႄႇၶႆမူၼ်ႉမႄး သၢင်ႈပႃႇရမီႇၼႂ်းပၢၼ်ၵူၼ်း ယဝ်ႉၵမ်းၼၼ်ႉၵေႃႈ တေၶဝ်ႈၵႂႃႇထိုင်ၼႂ်း ပတိဝေႇတသႃႇသၼႃႇ တၢင်းတဵတ်ႈယဵၼ်ၼႂ်းၵမ်ႇၽႃႇ ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် ပီႈလႄႈၼွင်ႉ ၼွင်ႉလႄႈပီႈ ၶိူဝ်းတႂ်ႈၶိူဝ်းၼိူဝ် ၵႂႃႇမႃးႁႃၵၼ်လႆႈ ၵူႈၶိင်ႇၵူႈၶၢဝ်း ၵူႈၼႃႇရီႇမွင်းယၢမ်း ၼၼ်ႉၵွပ်ႈပိူဝ်ႈဝႃႈ ပွင်ႇၸႂ်ၼႂ်းပတိဝေႇတသႃႇသၼႃႇ ဢမ်ႇလူဝ်ႇလႆႈမီးလၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဢမ်ႇလူဝ်ႇလႆႈၸႂ်ႉမၢႆမီႈဝၢၼ်ႈမိူင်း ၶေႃႈၼၼ်ႉၶေႃႈၼႆႉ မႃးႁႅမ်ငႅၼ်းမၢပ်ႇမႂ်တေႃႇၵၼ် ဢဝ်တၢင်းမဵတ်ႉတႃႇဢီးလူတေႃႇၵၼ် သဵတ်ႈၸႃႇတြႃး ပေႃႇမႃးၼႂ်းၸႂ်သေလႄႈ ယူႇလူၺ်ႈၵၼ်ၵႂႃႇ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈပုၵ်ႈၸေႃႇမႃးဝႆႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃႇၵၢၼ်ႇ မိူင်းၽၢင်ၶႃႈ ၵႂႃႇပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႇတွၼ်းဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇလႆႈတီႈသဵၼ်ႈတၢင်းလူင်ဝဵင်းမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈသႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၶုၼ်ၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တီႈတေပၢင်းၶိုၼ်ႈၵူဝ်းၵွႆႇ ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႈ တႃႇပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇ သြႃႇလီသြႃႇမျၢတ်ႈယဝ်ႉမဝ်းၵႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉသတ်ႉထႃႇ ၼပ်ႉယမ်ပုၵ်ႈၸေႃႇမႃးၵူဝ်းၵွႆႇ ၵိုၵ်းႁိူၼ်းၵိုၵ်းယေး ၵိုၵ်းပိတ်ႉၸေး လူတ်ႉလႃးၵႃးၶီႇ ၵိုၵ်းၼိူဝ်ႉၵိုၵ်းတူဝ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈ တေလႆႈပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇၸွမ်းၶႃႈႁဝ်း ၵူႈပီပီဢႃႈၶႃႈ လႆႈၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈႁဵတ်းဢၢင်ႈသၢင်ႈပွင်ၵျၢမ်းၵမ် ၼပ်ႉယမ်ၸွမ်းၵၼ်မႃး ၵေႃႈပွင်ႇၸႂ်လီၼေႃႈ။ ၵႂႃႇပုၵ်ႈၸေႃႇတီႈသႅင်ႇၼၢင်းဢႃးၽႃးၶႃႈ ပီႈၼွင်ႉတၢင်းမိူင်းပၢဝ်ႉ သႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉပဵင်းလူင် လၵ်ႉတႅင်ႇ ၵႂႃႇပုၵ်ႈၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈၼေႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပူၵ်းၶဵင်ႇတၢင်ႇပုတ်ႈလႆႈဝၼ်းလႂ်လၢႆလၢႆ ပေႃးၸေးလေး မိူဝ်ႈၽုၵ်ႈႁဵတ်းသင် လီဢမ်ႇလီႁဵတ်းသင် လႆႈၶႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်း ၶၢဝ်ႇဢွၵ်ႇဝႃႈ ၶွင်ၸၢႆးၶုၼ်သႃႇဢွင်ႇၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၸႂ်ဢေႃႈၵႂႃႇ။ ဝႃႈတီႈလႂ်ႁၼ်တူဝ်ၵႃႈယွတ်ႈတူဝ် ႁၼ်ၵုင်းၽႆးမိၼ်ၸွမ်းလူမ်း မၼ်းပဵၼ်သိူဝ်းၸႂ် သုင်မိူင်းတႆးၶုၼ်ႁဝ်းဝႃႈၼႆ။ မိူဝ်ႈလဵဝ်ယႃႇၵႂၢႆးႁုင်လူးၼွႆႉ ၸိူဝ်းႁဝ်းလႄႈႁဝ်းလႄႈ ၵေႃႈမိူဝ်းၶဝ်ႈၵႂႃႇ ယႃႇပေပၢႆႈၸၢႆးၵႂႃႇၵႆ ႁႂ်ႈယွၼ်းသူးတႆႈတဵၼ်းဝႆႉ လႃႈလႄႈၵွင်ၶဝ် ႁႂ်ႈႁႃလႄႈၼပ်ႉပႅင်းပၼ်တေႃႇသူ။ မိူဝ်ႈလဵဝ်ယႃႇၵႂၢႆးမုင်ႈလူးၼွႆႉ ၸိူဝ်းၵႃႈလဵၼ်ႈယၢဝ်းလႄႈ ၶေႃႁႂ်ႈပိူင်မိူင်းၶဝ်ၵႂႃႇ ၸိူင်ႉလႅင်းၶဵဝ်လႆႈၼႆႉ ၶေႃႁႂ်ႈပိူင်တီႈတွၼ်ႈတၢင်းၵႂႃႇ မႃးလႄႈ ႁဝ်းၵႂႃႇမူၼ်ႈတွင်း မွင်ၵေႃႈ ၵေႃႉၼိုင်ႈ တွင်းႁူၺ်ႈ ယႃႇပေပၢႆႈၸၢႆးၵႂႃႇၵႆ ႁႂ်ႈယွၼ်းသူးတႆႈတဵၼ်းဝႆႉ လႃႈလႄႈၵွင်ၶဝ် ႁႂ်ႈႁႃလႄႈၼပ်ႉပႅင်းပၼ်တေႃႇသူ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈသျႄးပၼ်လႄႈ ၸွမ်းထွမ်ႇယိၼ်း ၸွမ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ဢမ်ႇဝႃႈတၢင်းၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တၢင်းလႅင်း ၾဵတ်ႉပုၵ်ႉ တႆးထႆး 198 လႅင်းၶွင် ယူႇထုပ်ႉ ၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ၸွမ်းၵၼ်ၼမ်ၼမ်ၶႃႈ။ ၵူၼ်း 10 ၵူၼ်း ပၢၼ် 10 ပၢၼ် မိူဝ်ႈၽုၵ်ႈ မီးၶၢဝ်ႇငၢဝ်းလီၶႃႈ ပီႈၼွင်ႉႁဝ်းၶႃႈ ပႂ်ႉထႃႈထွမ်ႇယိၼ်းၶႃႈ။ ပဵၼ်လွင်ႈလႂ်ၼၼ်ႉၵေႃႈ ပႂ်ႉထႃႈထွမ်ႇယိၼ်းၸွမ်းၵၼ်ၶႃႈ။ ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းမိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း မႄႈသၢႆ တႃႈၶီႈလဵၵ်းၼေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈမႃးပုၵ်ႉၸေႃႇတီႈတၢင်းမႄႈသၢႆ တၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႈ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈၼေႃႈ။ ၵႂႃႇတီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလိၼ်ႁႃႈ တၢင်းၽႄသီႇတၢင်းလိၼ်ႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇဢေႃႈ။ ပီႈၼွင်ႉဝဵင်းၶျႆး ဢမ်ႇလူဝ်ႇလႆႈၵႂႃႇၵႆယဝ်ႉၶႃႈ။ ၵႂႃႇတီႈဝၢၼ်ႈတႆးတႃႈလေႃႉ တီႈယူႇတီႈပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 သွႆး 3 သေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး ပုၵ်ႈၸေႃႇလႆႈတီႈၼၼ်ႈ တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းမႄႈသူၺ်ဢေႃႈ ၵႂႃႇတီႈသၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ၵႂႃႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင်ၼၼ်ႉၼေႃႈ။ တႃဝုၼ်ႇပုၼ်ႈၽွၼ်း တေၸႃႉ ပူၵ်းသဝ်ၶဵင်ႇတၢင်ႇပုတ်ႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 20 ဝၼ်းၸၼေႇ ဝၼ်းသဝ်တီႈ 21 ဝၼ်းၵျႃႇသပတေး ဝၼ်းၽတ်းတီႈ 26 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 27 ဝၼ်းၸၼေႇ ဝၼ်းသဝ်တီႈ 28 ဢၼ်ၼႆႉ တႃႇတီႈတေပူၵ်းၶဵင်ႇတၢင်ႇပုတ်ႈၼေႃႈ။ ႁဵတ်းသဝ်လဵဝ်လႆႈ သီႇလဝ် သီႇသဝ်လီ ပီႈၼွင်ႉႁဝ်းၶႃႈ ဝိၼ်ဝၢႆႇၼႃႈၵႂႃႇတၢင်းဢွၵ်ႇ ဝိၼ်ဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ် ၶႅမ်ႉလီၼႃႇ ယႃႇပေပူၵ်းၸမ်ၵူမ်ႈၶီႈမႃႇ ယုၵ်းယၵ်းယိူဝ်ႈယႃႇ ဢမ်ႇလီႁဵတ်းၶႃႈ။ ၸမ်လႃႈဢိင်ႁွင်ႈၼမ်ႉ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပဵၼ်တီႈၼပ်ႉယမ်ၵူဝ်းၵွႆႇ တႃႇတီႈႁဝ်းတေၽိတ်ႈပၢင်း ပုတ်ႉထၵေႃးတမ ၵျႂႃႇလူင်းမႃး ယူႇတီႈၶဵင်ႇတၢင်ႇပုတ်ႈ မႃးသုင်းဢေႃးၸႃႇဢႃႇႁႃႇရ ၶဝ်ႈမုၼ်းၼမ်ႉၼူမ်း မၢၵ်ႇမႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတင်းမွၵ်ႇ မီးတင်းမၢၵ်ႇ မီးတင်းႁူဝ် မီးတင်းႁၢၵ်ႈ ၸႃႉၸိူဝ်းၼႆႉ ပိူၼ်ႈတေဢဝ်လူႇၵၢပ်ႈဢၢပ်ႇတင်းသဵင်ႈ။ မိူဝ်းၼႃႈၵေႃႈ တေမႃးသပ်းလႅင်းၼႄပၼ်ဝႃႈ ဢၼ်လႂ်တၢၼ်ႇလီလူႇ ဢၼ်လႂ်ဢမ်ႇတၢၼ်ႇလီလူႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမိူင်းပၢႆးၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပီႈၼွင်ႉႁဝ်းၶႃႈ။ ဢမ်ႇၼၼ် တေၵႂႃႇၼွၵ်ႈဝဵင်း ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉၶႃႈ။ ၼႂ်းဝဵင်းၶုၼ်ယူမ်းဢေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ၸႂ် ပီႈၼွင်ႉသိပ်းသွင်ပၼ်းၼႃး လႄႈ ၵဵင်းတုင် ပီႈၼွင်ႉၵဵင်းတွင် ပီႈၼွင်ႉတၢင်းလႃႈသဵဝ်ႈပႃး တီႈလႆႈယွၼ်းၼမ်ၵႂၢမ်းပုၵ်ႉၼႆႉမႃး ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ ၸၢႆးသၢႆၸိုၼ်ႈလႅင်း လႄႈ ၼၢင်းတၢၼ်းဝၼ်း ပွႆႇဢွၵ်ႇဝႃႈ မီးတၢင်းမဵတ်ႉတႃႇ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ တႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈၼေႃႈ လုၵ်ႈလၢၼ်မႄႈထဝ်ႈပေႃႈထဝ်ႈ။ ပိူၼ်ႈဝႃႈပဵၼ်ၸႃႇတိတၢင်းၵဵင်းတုင် လုၵ်ႈလၢင်းပိူၼ်ႈလႆႈမႃး ၶိုၼ်ႈယႂ်ႇမႂ်ႇသုင်ယူႇတၢင်းဝဵင်းလမ်းပၢင်း။ လႆႈထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ပေႃးၸေးလေးၸူမ်းသိူဝ်းၼႃႇ ၸူမ်းတႄႉတႄႉၶႃႈ။ ပၢႆပေႃးပိူၼ်ႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ်သေလႄႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈဢေႃႈ။ တၢင်းႁၢင်ႈၸၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈ သုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၸိုင်ႈထႆးပွတ်းႁွင်ႇ ၸေႇတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း ဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၼေႃႈ။ တႆႈၵၢင်ၼႂ်လႆႈၵၢင်ၶမ်ႈလီၶႃႈ။ လိူၼ် 11 ပဵၼ်လိူၼ်မႃႉၶၢမ်ႇၵူၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈသွင်လုၵ်ႈဝၼ်းၼႆၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႇၺႃးလိူၼ်မူၼ်း မိူၼ်ၼင်ႇ တၼင်းၼူၺ်ႇတီႈ 29 တၼင်းလႃႇတီႈ 30 ၼႆႉ ဢႃႇၼႃႇလိူၼ်မူၼ်း ဢႃႇၼႃႇပုတ်ႉထၵေႃးတမၽြႃး ပေႉဝၼ်းပႅတ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈယေးသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ၶဝ်ႈငိူင်ႉဝႄႈမိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈပဵၼ်ၶႅမ်ႉလီတွၼ်းၼႃႈ ယုၵ်ႉၶီႈတူၵ်းသႂ်ႇၼင်ပၢတ်ႈႁူၵ်း ၸိုဝ်ႈဝႃႈသႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃးပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၼေႃႈ။ ၶူဝ်းၵုၼ်ႇဢၼ်လႂ်မၼ်းတူင်ႉၼိုင် ႁႂ်ႈပွၵ်ႈဢဝ်တူင်ႉဢဝ်ၼိုင်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈၼေႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ၸႃႉၸိူဝ်းၼႆႉၼေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် ၶႅမ်ႉလီၼႃႇ။ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ ႁၢင်ႈလီလႅပ်ႈလဝ်းလူး ပဵၼ်ဝၼ်းၼၼ်ႇတတိတ်ႉထိၶႃႈ။ ပတ်ႉၽဵဝ်ႈၵၢၼ်ၵျွင်းႁွင်ႈဝတ်ႉ တေၸႃႉၵႃႉၶၢႆၶူဝ်းၵုၼ်ႇ ၶႅမ်ႉလီၼႃႇ ဝၼ်းမိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၵျွင်းဝတ်ႉၽြႃးသိင်ၵေႇ ၵၢင်ၶူးမိူင်း ဝဵင်းၵဵင်းမႆႇ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ ၵျွင်းဝတ်ႉၽြႃးသိင်ၵေႇ ၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတၢင်းမိူင်းတႆးပွတ်းၸၢၼ်း ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇတီႈႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ။ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်။ ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈလဵင်ႉ ၸဝ်ႈတီႈၸဝ်ႈတၢင်း လႆႈလီၼႃႇၶႃႈၼေႃႈ။ တေႃႇငိုၼ်းၶမ်း ပီႈၸေး ၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပေႃႈလဵင်ႉမႄႈလဵင်ႉၼေႃႈ ၸိူဝ်းၸဝ်ႈပိူၼ်ႈလႆႈၸုၵ်းလႆႈလၢပ်ႈၵၼ်တင်းၼမ် ၸိူဝ်းၸဝ်ႈပိူၼ်ႈလႆႈဢမျၢတ်ႈ လွင်ႈၵႃႉလွင်ႈၶၢႆ လွင်ႈၵႃႉၶၢႆတီႈလိၼ်ၵၼ် ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸဝ်ႈလႆႈလိုဝ်ႈၼႅတ်ႈၵႂႃႇ ပုၵ်ႈၸေႃႇမႃးဝႆႉၶႃႈၼႃႈ။ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇ ၵူဝ်ဢမ်ႇတၼ်းလႆႈၶိုတ်းပိူၼ်ႈ ၵူဝ်ဢမ်ႇတၼ်းၶိုတ်း ၵူဝ်ဢမ်ႇတၼ်းလႆႈပုၵ်ႈၸေႃႇၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းဝၼ်းတႆးၽႆးဢွၵ်ႇဝႃႈ တႆးတဵၼ်းဢွၵ်ႇဝႃႈ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ၽြႃးလူင်မိူင်း ပီႈၼွင်ႉႁဝ်းၶႃႈ။ 1 ပီမီးၼိုင်ႈပွၵ်ႈၼေႃႈ။ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး တင်းၵျူဝ်းၸႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ သြႃႇတပႄး သြႃႇတၵႃႇ တႃႇယူႇၵႂႃႇၵိၼ်ၵႂႃႇ ၶႅၼ်းတေႃႈမီးတၢင်းယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ်သေလႄႈ လႆႈၸၢမ်ႇၸေႇၸိမ်ႇ တၢင်းယူႇလီမၢၵ်ႈမီးငိုၼ်းၶမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶိုၼ်ႈၶိင်ႇလိူၼ်လၢဝ် ထွင်ႇႁိူဝ်ႈ